ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်းတင်း ၵူဝ်ႇရီးယႃးႁွင်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်ႇရီးယႃးႁွင်ႇၵေႃႈ ယင်းတိုၵ်ႉပၵ်းပႅတ်ႈလွင်ႈဢၼ်ဢမေႇရိၵၢၼ်ႇၼႆၶႃႈ တေပိုတ်ႇပၢင်ဢုပ်ႇဢူဝ်းလွင်ႈမၢၵ်ႇၼိဝ်ႇၶလီးယႃးၼၼ်ႉယူႇၼႆၶႃႈဢေႃႈ။ ၸွမ်းၼင်ႇမီးၶၢဝ်ႇဢွၵ်ႇမႃးၼၼ်ႉၼႆၶႃႈၼေႃႈ ဢမေႇရိၵၢၼ်ႇၵေႃႈ တေၸႂ်ႉလၢႆးၽွင်းတၢင်သေၵေႃႈ ဢုပ်ႇဢူဝ်းၸွမ်းၵၼ်တင်းၵူဝ်ႇရီးယႃးႁွင်ႇၼႆၶႃႈ။ ဢၼ်ၼႆႉၶႃႈ ယူႇတီႈၶိမ်းယူဝ်းၵျွင်းၵေႃႈ လၢတ်ႈဝႃႈ မၼ်းဢမ်ႇငၢႆႈမိူၼ်ၼင်ႇဢမေႇရိၵၢၼ်ႇမုင်ႈမွင်းဝႆႉ ဝႃႈၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 22 လိူၼ်ၸုၼ်ႇ ပီ 2021 ၶႃႈ သိုဝ်ႇၶၢဝ်ႇ AP ၵေႃႈ ဢွၵ်ႇၼႄဝႆႉဝႃႈ ၶိမ်းယူဝ်းၵျွင်း ၼွင်ႉယိင်းၽူႈၼမ်းသုင်သုတ်း မိူင်းၵူဝ်ႇရီးယႃးႁွင်ႇ ၶိမ်းၵျွင်းဢိုၼ်းၼႆၶႃႈၼေႃႈ ဢွၵ်ႇမႃးပၵ်းပႅတ်ႈလွင်ႈဢမေႇရိၵၢၼ်ႇ တေပိုတ်ႇပၢင်ဢုပ်ႇဢူဝ်းၸွမ်းၵၼ်တင်း ၵူဝ်ႇရီးယႃးႁွင်ႇ ၵဵဝ်ႇလူၺ်ႈလွင်ႈမၢၵ်ႇလူင်ၼိဝ်ႇၶလီးယႃးၼၼ်ႉ ဝႃႈၼႆၶႃႈဢေႃႈ။ လွင်ႈမုင်ႈမွင်းမိူင်းဢမေႇရိၵၢၼ်ႇၼၼ်ႉၼႆၶႃႈ တေယူႇၽၢႆႇလူမ်ႉၸူမ်ၵူၺ်း ဝႃႈၼႆၶႃႈ။ တီႈၼႂ်းပၢင်ၵုမ်လူင် ပႃႇတီႇႁႅင်းၵၢၼ်မိူင်းၵူဝ်ႇရီးယႃးႁွင်ႇၼၼ်ႉၶႃႈ ၶိမ်းၵျွင်းဢိုၼ်း ၽူႈၼမ်းသုင်သုတ်းၵေႃႈ လၢတ်ႈပႃးဝႃႈ တူဝ်တၼ်းတႃႇတေဢုပ်ႇဢူဝ်းတေႃႇၼႃႈၵၼ်တင်းဢမေႇရိၵၢၼ်ႇ ၵူႈလွၵ်းလၢႆးၼႆၶႃႈဢေႃႈ။ လွင်ႈၼႆႉ ႁဵတ်းႁႂ်ႈၽူႈၵိူဝ်းၵုမ်ၽၢႆႇၵႅတ်ႇၶႄၸိုင်ႈမိူင်းဢမေႇရိၵၢၼ်ႇ ၵျႅၵ်ႉသူႇလီႇဝၼ်ႇၼႆၶႃႈၼေႃႈ ဢၼ်ၼႆႉၵေႃႈ မုင်ႈႁၼ်ဝႃႈ ပဵၼ်ငဝ်းလၢႆးလီ တႃႇပိုတ်ႇပၢင်ဢုပ်ႇဢူဝ်းၸွမ်းၵူဝ်ႇရီးယႃးႁွင်ႇယဝ်ႉၼႆသေတႃႉၼႆၶႃႈ ၶိမ်းယူဝ်းၵျွင်း ဢွၵ်ႇမႃးသပ်းၸႅင်ႈၶၢဝ်ႇ ၸႅင်ႈၸႅင်ႈလႅင်းလႅင်းဝႃႈ တိုၼ်းတေပႆႇမီးပၢင်ဢုပ်ႇဢူဝ်းၵၼ် ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ ဝႃႈၼႆၶႃႈဢေႃႈ။ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ 19 သေၶႃႈ ၵူဝ်ႇရီးယႃးႁွင်ႇၵေႃႈ လႆႈပိၵ်ႉဢိုတ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းၶႄႇဝႆႉၼႆၶႃႈ။ ၵၢၼ်ၵႃႉၶၢႆၵူႈလွင်ႈလွင်ႈၵေႃႈ လႆႈၵိုတ်းယိုတ်းၵႂႃႇပႅတ်ႈ။ ၽေးသၽႃႇဝသမ်ႉ ၽတ်ႉၶဝ်ႈႁၢဝ်ႈႁႅင်း မိူဝ်ႈပီပူၼ်ႉမႃးၼၼ်ႉၶႃႈ ႁဵတ်းႁႂ်ႈတုမ်ႉတိူဝ်ႉလွင်ႈၵၢၼ်ၽုၵ်ႇသွမ်ႈမိူင်းၵူဝ်ႇရီးယႃးႁွင်ႇၶႃႈ။ ၶိမ်းၵျွင်းဢိုၼ်းၵေႃႈ ယင်းလၢတ်ႈပႃးထႅင်ႈဝႃႈ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ ၵၢၼ်ႁႃၵိၼ်လဵင်ႉတွင်ႉ ၶဝ်ႈၼမ်ႉတၢင်းၵိၼ်ၵေႃႈ ဢမ်ႇၵုမ်ႇထူၼ်ႈပဵင်းပေႃး တွၼ်ႈတႃႇၵူၼ်းမိူင်းလႆႈ ဝႃႈၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတၢၼ်ႇ တႄႉၵေႃႈ တိုၼ်းယိုၼ်ယၼ်လၢတ်ႈဝႃႈ တိုၵ်ႉတေသိုပ်ႇမီးမၢႆမီႈ မိပ်ႇငႅၼ်းတၢင်းပၢႆးမၢၵ်ႈမီး မိူင်းၵူဝ်ႇရီးယႃးႁွင်ႇၵႂႃႇ တေႃႇပေႃးတေၸၢင်ႈဢုပ်ႇဢူဝ်းၵၼ် လွင်ႈမၢၵ်ႇလူင်ၼိဝ်ႇၶလီးယႃးလႆႈၼႆၶႃႈ။ လွင်ႈၸိူဝ်းၼႆႉၵေႃႈ မၼ်းတေႁဵတ်းႁႂ်ႈၵူဝ်ႇရီးယႃးႁွင်ႇ ဢမ်ႇႁၼ်ၸႂ်လႄႈ ဢမ်ႇတူဝ်ႈတၼ်းတႃႇဢုပ်ႇဢူဝ်းၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ၼႂ်းၽွင်းယၢမ်းလဵဝ်ၵၼ်ၼႆႉၶႃႈ သုင်းၶိမ်းၼႆၶႃႈၼေႃႈ တူဝ်တႅၼ်းဢမေႇရိၵၢၼ်ႇ ၸိူဝ်ႉၶိူဝ်းၵူဝ်ႇရီးယႃးၶႃႈ လႆႈဢွၵ်ႇၶၢဝ်းတၢင်းၵႂႃႇ မိူင်းၵူဝ်ႇရီးယႃးၸၢၼ်း လႄႈ မိူင်းၵျႃႇပၢၼ်ႇသေၵေႃႈ ၵႂႃႇလၢတ်ႈဝႃႈ ဢမေႇရိၵၢၼ်ႇ တူဝ်ႈတၼ်းတႃႇတေဢုပ်ႇဢူဝ်းၸွမ်းၵူဝ်ႇရီးယႃးႁွင်ႇ ၵူႈလွၵ်းလၢႆး လူၺ်ႈဢမ်ႇလူဝ်ႇမီးမၢႆမီႈ ၶေႃႈၵိတ်ႇၶႂၢင်ႉသင်သေလွင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၶတ်းၸႂ်ဢမေႇရိၵၢၼ်ႇၼႆၶႃႈၼေႃႈ ယူႇတီႈၵူဝ်ႇရီးယႃးႁွင်ႇတႄႉၵေႃႈ ယင်းပႆႇၽွမ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵူဝ်ႇရီးယႃးႁွင်ႇၼႆႉၵေႃႈ ဝၢႆးသေ ၵျူဝ်းပၢႆႇတၢၼ်ႇ ၶိုၼ်ႈမႃးပဵၼ်ၸွမ်ၸိုင်ႈၶွင်ဢမေႇရိၵၢၼ်ႇၼႆႉၶႃႈၼေႃႈ။ ဢေႃႈၶႃႈ လႆႈဝႃႈပဵၼ်လွင်ႈၶဵင်ႇတႃႉ ပုၼ်ႈတႃႇၵျူဝ်းပၢႆႇတၢၼ်ႇယူႇ ဢၼ်ၼိုင်ႈမိူၼ်ၵၼ်ၶႃႈ။